ၽေႃး တွၼ်ႈမၢႆ 4 ဢၼ်ႁူဝ်ၶေႃႈၸိုဝ်ႈဝႃႈ Good Morning မႂ်ႇသုင်ၵၢင်ၼႂ်ၸဝ်ႉ ၼႆၶႃႈၼေႃႈ။ ဢူဝ်ႇၶေႇ ႁဝ်းဢွၼ်ၵၼ်မႃး listen and say ထွမ်ႇသေလႄႈ ဢွၼ်ၵၼ်မႃးလၢတ်ႈႁူမ်ႈၵၼ် ၼႆၶႃႈၼေႃႈ။ ၼႂ်းၼႆႉၼႆႉ တေပႃးၽၢႆႇလီလၢႆလၢႆ ဢွၼ်ၵၼ်မႃးတူၺ်းတူၺ်း တေပႃး teacher တေပႃးၶူးသွၼ်ၼႆႉ ဓမ္မစာရၼႆႉ ယဝ်ႉၵေႃႈ တေပႃး ဢၵဝၼ်ႇသ ၼႆၶႃႈၼေႃႈ။ ဢၵဝၼ်ႇသ တေမီးသၢမ်ၵေႃႉ ၼႆၶႃႈၼေႃႈ။ ၵႃႇရႅၵ်ႉတႃႇမၼ်းၼႆႉ တေမီးသၢမ်ၵေႃႉ ဢွၼ်ၵၼ်မႃးတူၺ်းတူၺ်းၶႃႈ။ မၢႆၼိုင်ႈ ၶူးသွၼ်ဝႃႈၸိူင်ႉႁိုဝ်ၼႆ Good morning ဓမ္မစာရ and ဢၵဝၼ်ႇသ။ မႂ်ႇသုင်ၵၢင်ၼႂ် ဓမ္မစာရ လႄႈ ဢၵဝၼ်ႇသ ၸဝ်ႈဢၵဝၼ်ႇသတီႈၶႃႈၼႆ။ ၸဝ်ႈဓမ္မစာရ ၶႂ်ႈမႅတ်ႉတွပ်ႇဝႃႈ Good morning sir မႂ်ႇသုင်ၶူးသွၼ်ႁဝ်းၶႃႈ မႂ်ႇသုင်ၵၢင်ၼႂ်ၶႃႈ။ ယဝ်ႉၵေႃႈ ၶူးသွၼ် ၶႂ်ႈမႅတ်ႉလၢတ်ႈဝႃႈ How are you today? မိူဝ်ႈၼႆႉ သူၸဝ်ႈပဵၼ်ႁိုဝ်ၶႃႈ ယူႇလီယူႇၶႃႈႁႃႉ။ ဓမ္မစာရ ၶႂ်ႈမႅတ်ႉတွပ်ႇဝႃႈ I'm fine, thank you sir. How are you? ၶႃႈယူႇလီယူႇၶႃႈဢေႃႈ ယိၼ်းၸူမ်းၶႃႈ။ ၸဝ်ႈၶူးၶႃႈလူး ပဵၼ်ႁိုဝ်ၶႃႈ ယူႇလီယူႇၶႃႈႁႃႉၼႆ။ ၶူးသွၼ် ၶႂ်ႈမႅတ်ႉတွပ်ႇဝႃႈ I'm well, thank you. ဢေႃႈ ၶႃႈယူႇလီယူႇၶႃႈ ယိၼ်းၸူမ်းၶႃႈ။ ဢၵဝၼ်ႇသ ၶႂ်ႈမႅတ်ႉတွပ်ႇဝႃႈၸိုင် I'm great sir, thank you. ၶႃႈၵေႃႈယူႇလီယူႇၶႃႈဢေႃႈ။ Great ၼႆႉၵေႃႈ ယူႇလီၼႆၶႃႈၼႃႇ။ တီႈၼႆႈ ဢၼ်ဝႃႈတွပ်ႇလႆႈယူႇလီၼႆႉ ၼႆႉမီးသၢမ်မဵဝ်းၼႆၶႃႈ။ I'm fine, I'm well, I'm great ၼႆၶႃႈၼေႃႈ။ I'm very glad you are well, you are well. လႆႈႁူႉဝႃႈ ၸဝ်ႈၶူးယူႇလီၼႆႉ ၶႃႈႁူမ်ၸူမ်းတႄႉတႄႉၶႃႈဢေႃႈၼႆ။ ၶူးသွၼ် ၶႂ်ႈမႅတ်ႉတွပ်ႇဝႃႈ Where is ဢိၼ်ႇတၵႃႇ? Where is ဢိၼ်ႇတၵႃႇ? ဢိၼ်ႇတၵႃႇၵေႃႈ မီးတီႈလႂ်ၶႃႈ။ ဓမ္မစာရ ၶႂ်ႈမႅတ်ႉတွပ်ႇဝႃႈ Sir ၸဝ်ႈၶူးၶႃႈ he's not well today. မိူဝ်ႈၼႆႉတႄႉ ၸဝ်ႈဢိၼ်ႇတၵႃႇ ဢမ်ႇပေႃးယူႇလီၶႃႈ။ So ၵွပ်ႈပိူဝ်ႈၼၼ်လႄႈ he's not here with us. ၵွပ်ႈပိူဝ်ႈၼၼ်လႄႈ ဢိၼ်ႇတၵႃႇ ဢမ်ႇမီးၸွမ်းႁဝ်းတီႈၼႆႈတီႈၶႃႈဢေႃႈ။ ၶူးသွၼ် ၶႂ်ႈမႅတ်ႉတွပ်ႇဝႃႈၸိူင်ႉႁိုဝ်ၼႆ I'm sorry to hear ဢိၼ်ႇတၵႃႇ isn't well. ဢိၼ်ႇတၵႃႇ ဢမ်ႇယူႇလီ လႆႈငိၼ်းဝႃႈ ဢိၼ်ႇတၵႃႇ ဢမ်ႇယူႇလီၼႆ ၶႃႈမွင်ၸႂ်တႄႉၶႃႈဢေႃႈ။ I wish him to get well soon. ၶႃႈမုင်ႈမွင်းဝႃႈ ၸဝ်ႈဢိၼ်ႇတၵႃႇ တေၶိုၼ်းၶႅမ်ႉမႃး ဢမ်ႇႁိုင်ဢမ်ႇၼၢၼ်း တေၶိုၼ်းၶႅမ်ႉမႃး။ ၶႃႈသူးတွင်းပၼ် သူးတွင်းပၼ်ၼႃႇ ၶႃႈယွၼ်းသူးပၼ် ႁႂ်ႈဢိၼ်ႇတၵႃႇ ၶႅမ်ႉမႃးယူႇလီမႃး ဢမ်ႇႁိုင်ဢမ်ႇၼၢၼ်း ၶႅမ်ႉမႃးယူႇလီမႃး ၼႆၶႃႈၼေႃႈ။ မၼ်းၶႂ်ႈဝႃႈၸိူင်ႉၼႆ I wish him ၶႃႈသူးတွင်းပၼ်ၼႆႉ ၶႃႈၶႂ်ႈမၼ်းယူႇလီမႃးဝႆးၶႃႈဢေႃႈ။ ဢူဝ်ႇၶေႇ ၶူးသွၼ် ၶႂ်ႈမႅတ်ႉဝႃႈၸိူင်ႉႁိုဝ်ၼႆ ဓမ္မစာရ how are your parents? ႁႄႈ ဓမ္မစာရ ၸဝ်ႈဓမ္မစာရ ပေႃႈမႄႈၸဝ်ႈၶဝ်ၵေႃႈ ပဵၼ်ႁိုဝ်ၶႃႈ ၸွင်ႇယူႇလီယူႇၶႃႈႁႃႉ။ They are very well. ၶဝ်ၵေႃႈယူႇလီယူႇၶႃႈဢေႃႈ ၸဝ်ႈၶူးၼႆႉၼေႃႈ။ Thank you ယိၼ်းၸူမ်းၶႃႈ။ ဢၼ်ၼႆႉတႄႉၵေႃႈပဵၼ် lesson 4 တွၼ်ႈ 4 ၼႆၶႃႈၼေႃႈ။